ၵေႃႈပဵၼ်ႁိူၼ်းဢိၵ်ႇႁိူၼ်းၼေႃႈ ယူႇၵႆႉဝၢၼ်ႈၼႃႇၶႃႈၼႃႇ ယူႇၼွၵ်ႈဝၢၼ်ႈၵမ်းလဵဝ်ၼႃႇ။ ပိူၼ်ႈမႃးတူၺ်းထိုင် ႁဝ်းတႄႉဢမ်ႇႁူႉၼေႃႈ။ ၵူၺ်းၶႃႈ ႁဝ်းႁၼ်ၼႆႉ ႁဝ်းပဵၼ်ၵိၼ် ႁဝ်းၵေႃႈ မိူဝ်ႈပွၵ်ႈၼၼ်ႉ ႁဝ်းၵေႃႈမႃးၸွႆႈလိူဝ်ပွၵ်ႈဢဝ်ၼႃႇ။ ဢဝ်ၼႆႉၵႂႃႇမႃး ၼၵ်းပဵတ်ႇၸႃႉမႃး ၵႂႃႇလွႆးၼႃႇ။ ၵိၼ်ဝၢၼ်သၢင်းၵူႈပျေႃႇ ၵူႈၸၢတ်ႈၵူႈပၢၼ်။ ဢေႃႈ သႃႇထု သႃႇထု သႃႇထုၶႃႈ သႃႇထုၶႃႈ။ တွင်းၸူမ်း။ ၸူမ်းၼႃႇႁႃႉ။ ၸူမ်းႁႃႉ။ ၸူမ်းၼႃႇႁႃႉ။ ၸဝ်ႈပေႃးၶႂ်ႈႁႆႈဢႃႈဢေႃႈ။ သႃႇထု သႃႇထု။ ႁႆႈၵေႃႈလႆႈၼႃႇ ပေႃႈထဝ်ႈၼႃႇ။ ဢူဝ်ႈ ၼမ်ႉတႃပေႃႈထဝ်ႈ ပေႃးယိင်ႈႁူၺ်ႇဢႃႈ။ ဢေႃႈ ၸႂ်လဵၵ်ႉဢေႃႈၼေႃႈ။ ၼႆႉၶႃႈ ၽၵ်းၵေႃႈ ၺႃးမၢၵ်ႇပၵ်း။ ပီၼႆႉဝႃႈ ၸွင်ႇႁဵတ်း ၶဝ်ဝႃႈၼႃႇ ၸွင်ႇၶႂ်ႈႁဵတ်းၼႆ မႃးထၢမ်ထႅင်ႈ ၼႂ်းပူၵ်းသဝ်မင်ႇၵလႃႇ ဝႃႈၼႆလူး။ တေပဵၼ်ၼႆႉမူႇ။ ပဵၼ်ၼေႃႈ ပေႃႈထဝ်ႈၼေႃႈ။ ပဵၼ်။ ႁႅင်းယဝ်ႉ ပေႃႈထဝ်ႈၼႃႇ။ ဢဝ်ၼႆႉၵႂႃႇမႃး ၼၵ်းပဵတ်ႇၸႃႉမႃး ၵႂႃႇလွႆးၼႃႇ။ ႁႂ်ႈႁဝ်းၶႃႈတေၵႂႃႇၸွႆႈထႅမ် ပေႃႈထဝ်ႈယၢင်ႇၼၼ်ၸိုင် ပေႃႈထဝ်ႈၸၢမ်ႇဢေႃႈ။ ပေႃႈထဝ်ႈၸၢမ်ႇ မႄႈထဝ်ႈယၢင်ႇၵေႃႈ မႄႈထဝ်ႈယၢင်ႇၶိုၼ်ႈၼႆႉၶႃႈ။ ပေႃႈထဝ်ႈၸၢမ်ႇ မႄႈထဝ်ႈယၢင်ႇၼၼ်ႉ တွင်းၸိုဝ်ႈၼေႃႈ၊ မႄႈထဝ်ႈလႆႈတႃဝွတ်ႇ။ ဢေႃႈ ၼၼ်ႉၵေႃႈ မိူဝ်ႈၼႆႉ ႁဝ်းၶႃႈတေၸွႆႈလိူဝ်ၵႂႃႇတၢင်းၽူႈ။ ဢဝ်ၶႃႈ မိူဝ်ႈၼႆႉ ႁဝ်းၶႃႈတေၵႂႃႇၸွႆႈႁိူၼ်းၵူၼ်းပဵၼ်တုတ်ႈၶႃႈၼေႃႈ။ ဢၼ်သွင်ၵေႃႉၽူဝ်မေး မေးတႃဝွတ်ႇယဝ်ႉ၊ ပေႃႈထဝ်ႈပဵၼ်တုတ်ႈပိူဝ်ႉ မႄႈထဝ်ႈပဵၼ်တုတ်ႈႁႅင်ႈၶႃႈၼေႃႈ။ ႁဝ်းၶႃႈဢမ်ႇလႆႈမႃးတူၺ်းႁိုင်ၼႃႇၼႆ မိူဝ်ႈၼႆႉ ႁဝ်းၶႃႈတေၶဝ်ႈၵႂႃႇတူၺ်းၶိုၼ်း ယဝ်ႉၵေႃႈ တေၵႂႃႇထၢမ်မၼ်းႁဵတ်းႁိူၼ်းပႃးၼေႃႈ။ ဢဝ်ပႃးတီႈၽၢပ်ႈၽွမ်ႉၼႆၶႃႈၼေႃႈ တၵႃႇၼေႃႈ။ သင်ဝႃႈႁၼ်ဝီႇတီႇဢူဝ်ႇၼႆၵေႃႈ ႁႂ်ႈလႆႈၵုသူဝ်ႇၼမ်ၼမ် ၸွႆႈလၢႆႉ ၸွႆႈသျႄး ၼဵၵ်းတိတ်းတၢမ်းပၼ် ၾႅၼ်းပဵတ်ႉ မိုဝ်းမဵတ်ႉတႃႇပႃးဢိတ်းၶႃႈ။ သႃႇထု သႃႇထုၶႃႈ။ ၵမ်းႁဝ်းၶႃႈ တေႃႇၺႃးၼင်ႇၼႆၶႃႈၼေႃႈ။ ၸွမ်းတၢင်းတူၺ်း။ သင်ၶမ်လူတ်ႉၶႃႈ။ ၵေႃႈလွႆးလွႆးၵၼ်ၼေႃႈ။ မီးၸႂ်ၸေႇတၼႃႇတီႈႁဝ်းၶဝ်တင်းသဵင်ႈၶႃႈ။ သင်ၽႂ်ႁၼ်ၶလိပ်ႉဝီႇတီႇဢူဝ်ႇ ၸုမ်းသင်ႇၶမိုဝ်းမဵတ်ႉတႃႇၸိုင်ႈတႆး တႃႇၸွႆႈၵမ်ႉထႅမ်ၵူၼ်းၵိၼ်ဢမ်ႇတဵမ်ထူၼ်ႈ ၼဵၵ်းလၢႆႉ ၼဵၵ်းသျႄး ၼဵၵ်းၾေႃးလူဝ်း တိတ်းတၢမ်းပၼ်ပႃးၶႃႈ။ ယွၼ်းသူးႁႂ်ႈသူၸဝ်ႈလႆႈၵုသူဝ်ႇ ၽဵင်ႇပဵင်းၵၼ်ၵူႈၵေႃႉၶႃႈ။ ၼႆႉၵိၼ်ၼႆႉၼႆႉၼေႃႈ ၵိၼ် မၼ်းၼၵ်းၶဝ်ႈသၢၼ်ၼႆႉ ငဝ်ႈၼႆႉၼႆႉ မၼ်းၵေႃႈ ပုၼ်ႉၵေႃႈၼေႃႈ ၵမ်းၵႂႃႇလူင်းမႃး လင်ၵမ်းၵေႃႈလႆႈ ၶႃႈလႆႈၺႃးၶဝ်ႈသၢၼ် တူဝ်ယႂ်ႇပိူၼ်ႈ။ เราอยากให้มันน้ำหนักเลย อันนั้นน้ำหนักขนาด ၼၵ်းမႅၼ်ႈၼႃႇ။ မေႃသွၼ်ၶဝ်ၼႂ်းဝၢၼ်ႈမႃးၸွႆႈႁဝ်းၶဝ်ဢႃႈၼႆႉ။ ပေႃးဢမ်ႇႁွင်ႉမေႃသွၼ် ဢဝ်သွင်ၵေႃႉမႃးလႆႈလႄႈ။ ပေႃးမႃးသွင်ပႃးတႄႉ ပႄႉလႆႈဢေႃႈ။ မီးၼမ်ႉၸႂ်မႃးၸွႆႈၵၼ်ႁႃႉၼႆႉ။ ယင်းၵေႃႈမႆႈထဝ်ႈ။ ႁဵတ်းတၢင်းလႂ်ၼႃႇ။ တၢင်းပုၼ်ႉၼႆႉ တၢင်းတီႈၸဝ်ႈသၢဝ်ဝႃႈ မိူဝ်ႈပီၵၢႆၼႆႉဢေႃႈ။ ပဵၼ်ၼႆၼႆႉ။ ဢေႃႈ။ ပဵၼ်ၼႆၼႃႇ။ မႂ်းထၢမ်ယဝ်ႉ ၸွင်ႇပႆႇမႆႈၸွၼ်ႈတီႈၼႆႈႁႃႉဝႃႈၼႃႇ။ ဢေႃႈ တေႁဵတ်းၵၼ်ၼႆၶိုၼ်းၼႆႉႁႃႉ။ ဢေႃႈ။ ၵႂႃႇၼႃႇ တီႈမႆႉပူၵ်းပုၼ်ႉ။ ၵႂႃႇႁႃႉ ႁဵတ်းၶိုၼ်းၵၼ်ၼႆဢေႃႈ။ ၵိၼ်ၽႃႉမိူဝ်ႈၼႆႉ။ ႁဝ်းၶႃႈၵိၼ်မၢၵ်ႇပၵ်းႁဝ်းဢႃႈ။ ဢလူဝ်း ႁိူဝ်ႉ ဢလူဝ်း ၵၼ်ၼႆၼႆႉတေႃႈ။ ႁဵတ်းၶိုၼ်းၵၼ်ၼႆဢႃႈ။ ဢေႃႈ တေႁဵတ်းႁိူၼ်းၵၼ်ၼႆၶႃႈၼႃႇ။ ဢဝ်ၶႃႈၼႆႉ သဝ်မင်ႇၵလႃႇႁိူၼ်းၶႃႈၼႃႇ။ ဢူဝ်း ႁၼ်လႆႈႁူဝ် ၼႆႉ လဵပ်ႈတူၺ်းၸမ်ၸမ်ၼႆႉၼေႃႈ။ တေႁဵတ်းႁိူၼ်းၼႆၶႃႈၼႃႇ။ လႄႈ တေမိူဝ်ႈပီၵၢႆ မိၵ်ႈပၢႆ ဝႃႈဢမ်ႇၶႂ်ႈႁဵတ်း၊ ပီၼႆႉဝႃႈ ၸွင်ႇႁဵတ်းၶႃႈဝႃႈၼႃႇ၊ ၸွင်ႇၶႂ်ႈႁဵတ်းၼႆ မႃးထၢမ်ထႅင်ႈ ၼႂ်းပူၵ်းသဝ်မင်ႇၵလႃႇ ဝႃႈၼႆလူး။ တေပဵၼ်ၼႆမူႇ။ ဢေႃႈၶႃႈ ၼႆႉၵေႃႈပဵၼ်ႁိူၼ်း ဢိၵ်ႇႁိူၼ်းၼေႃႈ ယူႇၵႆႉဝၢၼ်ႈၼႃႇၶႃႈၼႃႇ ယူႇၼွၵ်ႈဝၢၼ်ႈၵမ်းလဵဝ်ၼႃႇ။ ပိူၼ်ႈမႃးတူၺ်းထိုင် ႁဝ်းတႄႉဢမ်ႇႁူႉၼေႃႈ။ ၵူၺ်းၶႃႈ ႁဝ်းႁၼ်ၼႆႉ ႁဝ်းပဵၼ်ၵိၼ်ၼႆႉ ႁဝ်းၵေႃႈ မိူဝ်ႈပွၵ်ႈၼၼ်ႉ ႁဝ်းၵေႃႈမႃးၸွႆႈလိူဝ်ပွၵ်ႈႁဝ်းၼႆႉ။ ၵမ်းၼႆႉ မုၼ်ၸၢမ်းဝႄႉမႃးတူၺ်းထႅင်ႈၵမ်းၼႆႉ ဢၼ်မႄႈထဝ်ႈတႃမွတ်ႇထႅဝ်ၵေႃႈ သမ်ႉပဵၼ်တုတ်ႈၽိူၵ်ႇပႃး၊ ဢၼ်ပေႃႈထဝ်ႈသမ်ႉပဵၼ်တုတ်ႈတိူဝ်ႉၶႃႈၼေႃႈ။ ထဝ်ႈၼႃႇႁႃႉ ၵႂႃႇလႆႈမႃးလႆႈယၢပ်ႇ။ ဢွၵ်ႇမႃးပေႃႈထဝ်ႈ။ ဢွၵ်ႇမႃးပေႃႈထဝ်ႈဢႃႈ။ ႁႃႉ။ ဢွၵ်ႇမႃးလႄႈပေႃႈထဝ်ႈဢႃႈ ၼၼ်ႉတေသၢဝ်ႁွင်ႉၼႆႉ။ ဢွၵ်ႇမႃး မိူဝ်ႈၼႆႉ ဢမ်ႇၵႂႃႇလႆႈၼႆ မိူဝ်ႈၼႆႉတႃႉ။ ဢေႃႈ ဢမ်ႇၵႂႃႇလႆႈၶႃႈ။ တူၺ်းဢႃႈ တူၺ်းပေႃႈထဝ်ႈၵေႃႈ တေပႆဢမ်ႇလႆႈၶႃႈၼႃႈ။ ၼမ်ၼႆႉဢေႃႈ။ ပႆဢမ်ႇၵႂႃႇလႆႈဢႃႈ လႆႈသၢဝ်းလႆႈသီႇဢွၵ်ႇမႃး။ ပေႃႈထဝ်ႈၵေႃႈ တိၵ်းၼမ်ၼႆႉ။ မႃး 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 ၼင်ႈၼွင်ႉၶႃႈ။ ၼႆႉၶႃႈ ၽၵ်းၵေႃႈ ၺႃးမၢၵ်ႇပၵ်းၼႆႉ။ ပႆလႆႈၼေႃႈ ပေႃႈထဝ်ႈၼေႃႈ။ ၶႃႈ ပေႃႈထဝ်ႈ ၶႅၼ်းမႃးဢိတ်းဢႃႈ ပေႃႈထဝ်ႈ။ ၶႅၼ်းမႃးဢိတ်းဢႃႈ။ ၼွၼ်းဝၼ်း ၼွၼ်းႁႃႉၼႆ တၼ်းၼႆႉ ၼွၼ်းဝၼ်းမိူဝ်ႈလႂ်ၼႆလႄႈ။ ၼွၼ်းဝၼ်းမိူဝ်ႈလႂ်။ လႆႈၼွၼ်းၼေႃႈ။ ၼွၼ်း။ ၼင်ႈၼႄႇ ၼင်ႈၼႄႇ။ မဵဝ်း မဵဝ်းႁႂ်ႈၼႄႇ။ ၼႆႉ ၶဝ်ႈသၢၼ်ၼႆႉ ၵျၢင်ႉတႆႈၵေႃႈလႆႈ ပေႃႈထဝ်ႈယိပ်းပႆၵေႃႈယဝ်ႉ။ ပေႉၼေႃႈ ပေႃႈထဝ်ႈၼေႃႈ။ ႁႅင်း။ ပေႉဢေႃႈ။ ႁႅင်းယဝ်ႉ ပေႃႈထဝ်ႈၼႆႉ။ ဢသၢၵ်ႈၵၼ်ႁိုဝ်ၵေႃႈ မႄႈထဝ်ႈ။ ႁႃး။ ဢသၢၵ်ႈပေႃႈထဝ်ႈၵၼ်ႁိုဝ်ၵေႃႈ။ ၼႄႇၼႃႇ။ ဢိူဝ်ႈ ဢူဝ်ႈ လႆႈ 89 ဢႃႈ။ 89 ၼေႃႈ။ ဢေႃႈ 90 လူဝ်ႇထႅင်ႈပီႁႃႉ။ ဢိူဝ်ႈ မႄႈထဝ်ႈၼႃႇ။ ၶႃႈၼႄႇ ၶႃႈလႆႈ 76။ ဢေႃႈ ဢိူဝ်ႈ မႄႈထဝ်ႈၵေႃႈ သၢၵ်ႈယၢဝ်းဢိူဝ်ႈၼႃႇ။ ဢေႃႈ။ ၵူၺ်းတႃဢမ်ႇႁၼ်ၼႄႇၼႆ။ ဢေႃႈ။ တွၼ်ႈမၼ်းႁဝ်း ၼွင်ႉတွၼ်ႈၼေႃႈ ၼွင်ႉတွၼ်ႈသၶူး။ ယွင်ႈၵႂႃႇၼႃႇ ယွင်ႈၵႂႃႇ တင်းမူတ်းလႄႈ။ ဢေႃႈ ၼႆႉ သၶူးႁဝ်း မိူင်းၼၢႆးလူႇမႃးၶႃႈၼေႃႈ ၸုမ်ႇၼႆႉ သိူဝ်ႈ သၶူး တွၼ်ႈ ႁဝ်းဝုၼ်ႇၸၢင်ႈၼႆႉ တွၼ်ႈၼႃႇ ၸႂ်ႉလွၼ်ႉ လုၵ်ႈမေႃသွၼ်ႁဝ်း တွၼ်ႈတႅၼ်းၼေႃႈၶႃႈၼေႃႈ။ မေႃသွၼ်ႁူင်းႁဵၼ်းထမ်ႇမၶႃႈၼႆႉၼႃႇ။ ဢေႃႈၶႃႈ။ ၸွင်ႇတူၺ်း။ ၵေႃႈထၢင်ႇၼမ်ႁႃႉ။ ၵေႃႈထၢင်ႇၼမ်ႁႃႉ ပဵၼ်ထူင်ယႂ်ႇၼႃႇ။ ၼႆႉၶႃႈ။ ၶႃႈၵေႃႈၼၼ်ႉလႆႈပေႃႈထဝ်ႈ။ ၶႃႈၼႆႉၵေႃႈလႆႈ။ ၶႃႈၼႆႉပေႃႈထဝ်ႈ။ ၶႃႈမႆႈၼၼ်ႉလႆႈမၼ်း။ ၼႆႉ မီးၸေႈၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ ၸူမ်းႁႃႉ။ တင်းမီးမၢၵ်ႇၶိူဝ်သူမ်ႈ ၼမ်ႉမၼ်း။ ဢေႃႈ။ မီးမူတ်းဢႃႈၼၼ်ႉၼႃႇ။ ဢေႃႈ ဢေႃႈ။ ၶဝ်ႈမုၼ်းလွၼ်ႉၵေႃႈမီးၼႃႇ။ ဢေႃႈ ဢေႃႈ ၸူမ်းႁႃႉ။ ၼွင်ႉဝႃႈႁိုဝ် ၼွင်ႉႁိူၼ်းႁူ တေႁဵတ်းမိူဝ်ႈလႂ်ပီႈ။ ပဵၼ်ပုၵ်ႉသဝ်ဝႆႉၼၼ်ႉ။ ပုၵ်ႉဝႆႉႁူၺ်ႇ။ ဢိူဝ်ႈ ဝႃႈႁိုဝ်ဝႃႈ မႆႉမီးဢိတ်းၼႄႇ။ မႆႉၼႆႉ မီးမႆႉသဝ်မၼ်း။ ဢိူဝ်ႈ မႆႉၼင်မဵဝ်းၼႆႉ မီးၼေႃႈ။ ဢေႃႈ မီးၶႃႈ။ ပႆႁူႉၸၵ်းၵၼ်။ ပေႃးယႂ်ႇမႃးၼႆ မဝ်းမိူၼ်ပေႃႈႁူၼႃႇ ဢၢႆႈဢုမ်ႈၶိူဝ်းၼႃႇ။ ပေႃႈႁူမဝ်းၼႆႉမေႃႈ ၵၢၼ်ယင်းၵေႃႈဢမ်ႇပဵၼ်ဢေႃႈ။ ဢဝ်ဝႆႉၼေႃႈ။ သႂ်ႇဝႆႉၼႂ်းပီႈၵူၼ်း မၼ်းၼုင်ႈပၼ်ၼႆၼေႃႈ။ မၼ်းၵတ်းဢၼ်ၼၼ်ႉ ၼၼ်ႉ တူဝ်ႁဝ်းယင်းၵတ်းဢႃႈ ႁဝ်းမႃးႁိုဝ်မၼ်း ႁဝ်းၵတ်းဢႃႈ။ ဢူဝ်ႈ ၼႆႉသိူဝ်ႈ ပေႃးဢဝ်ၼႆႉ သိူဝ်ႈၵတ်း သိူဝ်ႈဢုၼ်ႇၼႃႇ ဢမ်ႇၸႂ်ႈသိူဝ်ႈၵတ်း။ ပေႃးဢဝ်ၼုင်ႈတူၺ်း တွင်းမႅၼ်ႈၼႃႇ။ သိူဝ်ႈဢုၼ်ႇၼႃႇဝႃႈ။ ၼုင်ႈတူၺ်းလူး။ ပေႃးထဝ်ႈလႅပ်ႈၵတ်းဝႆႉၼၼ်ႉ။ ဢဝ်မႄႈထဝ်ႈ ပၼ်ၼၢင်းပုၼ်ႉၵႂႃႇၼေႃႈ။ ၼၼ်ႉ မႄႈထဝ်ႈ ဢဝ်ဢၼ်ၼၼ်ႉသိူဝ်ႈ ဢဝ်မႃးတွၼ်ႈ။ ဢေႃႈ ၸဝ်ႈၶႃႈ။ ၼုင်ႈတူၺ်းမႄႈၼေႃႈ တွင်းလႆႈဢႃႈ။ လႆႈၶႃႈယဝ်ႉ။ ၸၢမ်းတူၺ်းၵွၼ်ႇလႄႈ ၵူင်လဵၵ်ႉ ၵူင်ယႂ်ႇ။ လႆႈၶႃႈ မႅၼ်ႈၼႄႇ။ မႅၼ်ႈၼေႃႈ။ ဢေႃႈ ၼုင်ႈတူၺ်း ၼုင်ႈတူၺ်း။ ဢေႃႈ။ ဢေႃႈ ယူႇလီၵိၼ်ဝၢၼ် သၢင်ႈၵူႈပျေႃႇ ၵူႈၸၢတ်ႈၵူႈပၢၼ်။ ဢေႃႈ သႃႇထု သႃႇထု သႃႇထုၶႃႈ သႃႇထုၶႃႈ။ တွင်းၸူမ်း။ ၸူမ်းၼႃႇႁႃႉ။ ၸူမ်းႁႃႉ။ ဢေႃႈ ၸူမ်းၼႃႇႁႃႉ။ ၸဝ်ႈပေႃးၶႂ်ႈႁႆႈဢႃႈဢေႃႈ။ ဢေႃႈ သႃႇထု သႃႇထု။ ႁႆႈၵေႃႈလႆႈၼႃႇ ပေႃႈထဝ်ႈၼႃႇ။ ဢူဝ်ႈ ၼမ်ႉတႃပေႃႈထဝ်ႈ ပေႃးယိင်ႈႁူၺ်ႇဢႃႈ။ ဢေႃႈ ၸႂ်လဵၵ်ႉဢေႃႈၼေႃႈ။ ဢေႃႈ ၸူမ်းဢေႃႈၼေႃႈ။ ၸူမ်းၼႃႇ ၸႂ်လဵၵ်ႉဢေႃႈ။ ၼႆႉၶႃႈ တွၼ်ႈလွၼ်ႉဝႆႉၼႃႇ ပေႃႈထဝ်ႈၼႃႇ။ ၼေႃႈ တွၼ်ႈလွၼ်ႉပၼ်ၼႃႇ။ ၸဝ်ႈၶႃႈၼႆႉ သႃႇထု။ ပေႃႈထဝ်ႈပေႃးႁႆႈဢေႃႈ ၸူမ်း။ ၸူမ်းၼႃႇ။ ၸူမ်းၼႃႇ။ ဢဝ်ဝႆႉတူၵ်းဝႆႉၸၢႆႇၼႃႇ ပေႃႈထဝ်ႈၼႃႇ။ ဢေႃႈ ဝႆႉသိုဝ်ႉယင် ၶဝ်ႈသၢၼ်ၵေႃႈ ၵႃႈၶႂ်ႈၵိၼ်ၼႃႇ။ သိုဝ်ႉႁႄႉ။ ဢေႃႈ လႆႈယူႇ မႄႈထဝ်ႈ။ မိူဝ်ႈလႂ် ဝုၼ်ၸုင်ၶမ်းလႃႈ ပုတ်ႉမႃး တႃႇၽူၺ်မႃး ၵမ်းၵွႆႈ ႁူပ်ႉတွပ်ႇယၢဝ်း ၵူႈၸၢတ်ႈ ႁႂ်ႈမျၢတ်ႈၵူႈပၢၼ် ဢဝ်ၸဝ်ႈႁဝ်းၸဝ်ႈတင်းသဵင်ႈဢေႃႈ။ သႃႇထု သႃႇထု လႆႈၼေႃႈ။ ဢေႃႈ ၶႃႈ ၶႃႈ သႃႇ ထု သႃႇထု သႃႇထု ၶႃႈ ႁိုဝ်ၼၢဝ်ဢေႃႈ ၸဝ်ႈ ၶႃႈ။ ႁိုဝ်ၼၢဝ်ၼေႃႈ။ ဢေႃႈ ႁိုဝ်ၼၢဝ်။ ထဝ်ႈၼႃႇ မႄႈထဝ်ႈ 70 ပၢႆယဝ်ႉလႃႈ။ ဢေႃႈ ႁိုဝ်ၼၢဝ်။ ဢေႃႈ ႁိုဝ်ၼၢဝ်။ ႁွင်ႉမၼ်းၵပ်းသိုပ်ႇၵၼ်လႆႈၼေႃႈ ပုၼ်ႈတၢင်းဢမ်ႇလႆႈမႃး ၶိူဝ်းၶိူဝ်းယႂ်ႇယႂ်ႇ။ ဢေႃႈ ယင်းၶၢတ်ႇလိူဝ်ၵေႃႈ ဢမ်ႇႁူႉႁွင်ႉ ပုၼ်ႈတၢင်း ဢေႃႈ ဢဝ်လုၵ်ႉမႃးၵႆ လုၵ်ႉၼႂ်းဝဵင်းမႃးၼေႃႈ။ ဢေႃႈ ၸဝ်ႈ။ ၵႆဢေႃႈ။ ဢေႃႈ ၵူၺ်းမႃးလႆႈဢိူဝ်ႈၵေႃႈ ၶႃႈတေမႃးပၼ်ၼႆလီၼႃႇ မႄႈထဝ်ႈၼႃႇ မႃးလႆႈ မႃးလႆႈ။ ဢေႃႈ ယၢမ်းႁၼ်ပေႃႈထဝ်ႈႁႆႈ ပေႃးပေႃႈထဝ်ႈႁႆႈ ႁႆႈပေႃးၸူမ်းဢဝ် ၸူမ်းၸူမ်း ဢေႃႈ ႁႆႈဢဝ်။ ဢေႃႈ ႁႆႈဢေႃႈ။ ၸိူဝ်းၼမ်ႉတႃတေယိင်ႈႁူၺ်ႇၼႃႇ။ ၸႂ်လဵၵ်ႉၼေႃႈ။ ၵိၼ်လႄႈၼႆ မႄႈထဝ်ႈၼႆ။ ဢေႃႈ ၸႂ်လဵၵ်ႉ ၶွပ်ႈၶုမ်ၼႃႇ ပေႃးၸဝ်ႈသၢဝ်မႃး ၸဝ်ႈၵေႃႈ ၽိင်ႈၸူမ်းၼႃႇ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ၸူမ်းၼႃႇၶႃႈ။ ၸၢင်ႈၼႆ မိူဝ်းၼႃႇ။ ဢေႃႈ ၼႆႉ လႆႈၽႃႈၼႆႉ သႃႇထုၼႆႉ။ လႆႈၶူဝ်းမႂ်ႇလႄႈ။ ၼႆႉ လႆႈၶူဝ်းမႂ်ႇလႄႈ။ မေႃဝႆႉၼႃႇ။ လိုဝ်ႈႁၵ်ႉၼႃႇ မေႃၵေႃႈလႆႈလႄႈ။ ၸိုဝ်ႈဝႃႈ ယွၼ်းသူး ယူႇလီၵိၼ်ဝၢၼ်ၵၼ်တင်းႁိူၼ်းၼႃႇ။ တေမႃးတူၺ်းပၼ်ဢဝ်ႁိူၼ်းၵွၼ်ႇၼႃႇ ယႂ်ႇမႆႈၸႂ်ၼႃႇ။ ဢေႃႈ ၸၢင်ႈတေမႃးၸတ်းၵၢၼ်ပၼ်ၼႂ်းႁိူၼ်းၵေႃႈ။ ၼႆႉၵေႃႈပဵၼ်ထႅင်ႈႁိူၼ်းၵၼ်ၼေႃႈ၊ ႁိူၼ်းယူႇၵႆဝၢၼ်ႈၼႃႇ ၼႆတၵႃႇၶႃႈ။ ယူႇၵႆလႆႈၵႆဝႃႈ ဝၢၼ်ႈႁဝ်းၼႃႇ။ ဢမီးယူႇလင်လဵဝ် ယူႇၵႆပိူၼ်ႈ။ မႄႈထဝ်ႈဢမ်ႇတႃမွတ်ႇႁႄႉ ပေႃႈထဝ်ႈၵေႃႈ သိုၵ်းၸမ် 90 ဢဝ်ၵၼ်ၼေႃႈ။ ဢၼ်ၼႆႉၵေႃႈ ပဵၼ်ႁိူၼ်းဢၼ်လီဢေးလူ တီႈႁႂ်ႈယူႇၵႆပိူၼ်ႈႁႃႉၼႃႇ ယူႇၼႂ်းထိူၼ်ႇႁႂ်ႈၼႆၼႃႇ။ ၶႃႈၵေႃႈ ဢမ်ႇပွင်ႇၸႂ်ဝႃႈ ၵူၼ်းၼႂ်းဝၢၼ်ႈၼႆႉ ၶဝ်ဝူၼ်ႉၸိူင်ႉႁိုဝ်ၵၼ်ၼေႃႈ။ မႃး ဢမ်ႇလႆႈမႃးႁဵတ်းပၼ်ႁႂ်ႈဢိတ်း တႃႇတေမႃးႁဵတ်းဢၼ်ႁိူၼ်းလင် ႁဵတ်းငႅပ်ႈဢၼ်ၼႆႉၵေႃႈ ဢမ်ႇပဵၼ်လႆႈႁႃႉၼေႃႈ။ ၶႃႈၵေႃႈ တေဢၢၼ်းၵႄႈ ၶႃႈဢမ်ႇလၢတ်ႈဢဝ်ၶႃႈၼေႃႈ ဝၢၼ်ႈလႂ်မိူင်းလႂ်ၼႆၵေႃႈ ဢမ်ႇလၢတ်ႈဢဝ်ၶႃႈ။ ၵူၺ်းဢၼ်ပူႇၵႄႇပူႇၵၢင်ႉၵေႃႈ လီပွင်ႇၸႂ်ၼေႃႈ မၢင်မဵဝ်းၵေႃႈ မႃးႁဵတ်းပၼ်ႁႄႉၼႆၵေႃႈ ယဝ်ႉၶႃႈလႃႈ။ မၼ်းၵေႃႈ ယၢပ်ႇၵၼ်ၵေႃႈ ယဝ်ႉႁိူၼ်းဢၼ်လင်ၼႆႉၶႃႈၼေႃႈ။ ဢေႃႈၶႃႈ ဢဝ်ဢုၼ်ႇၸၢဝ်းတေမိူဝ်းၶႃႈၼေႃႈ၊ ဢုၼ်ႇၸၢဝ်းၶႃႈတေမိူဝ်းၶိုၼ်းဢဝ်ၼႆ။ သင်ဝႃႈႁၼ်ၶလိပ်ႉဝီႇတီႇဢူဝ်ႇၼႆႉ ႁႂ်ႈလႆႈၵုသူဝ်ႇၼမ်ၼမ်ၶႃႈ။ ဢေႃႈ ႁႂ်ႈမီးသုၼ်ႇမီးလၢပ်ႈၵၼ် ၼႃႈၵၢၼ်ၵေႃႈၶိုၼ်ႈယႂ်ႇၶႃႈၼေႃႈ။ ၼဵၵ်းလၢႆႉ ၼဵၵ်းသျႄး ပၼ်ဢုၼ်ႇၸၢဝ်းဢိတ်းၶႃႈ။ ႁဝ်းၶႃႈလႆႈမႃးႁွတ်ႈၼႂ်းႁူၺ်ႈၼႆႉၵေႃႈ ဢမ်ႇတေႃႇတေႃႇၶႃႈၼႆႉၼႃႇ။ တေလႆႈမႃးႁွတ်ႈၼႂ်းႁူၺ်ႈၼႆႉၵေႃႈ ဢမ်ႇတေႃႇတေႃႇၶႃႈ။ ဢေႃႈၶႃႈ ဢုၼ်ႇၸၢဝ်းၼႆႉ မိူဝ်းၶိုၼ်းၶႃႈၼေႃႈ။ သႃႇထု သႃႇထုၶႃႈ။